ပီႈၼွင်ႉႁဝ်းၶဝ်တင်းသဵင်ႈၶႃႈ။ မႄႈၶွင်ႁဝ်း ဢၼ်ႁဵတ်းႁႂ်ႈႁဝ်းလႆႈၵိူတ်ႇမႃးၼႂ်းလေႃးၵၵမ်ႇၽႃႇလူင်ၼႆႉ ၵူႈၸၢတ်ႈၵူႈပၢၼ် ၵူႈၵၢပ်ႈၵမ်ႇၽႃႇ ဢၼ်ဢမ်ႇမီးတီႈသုတ်းတီႈသဵင်ႈလႆႈၼႆႉ ၽြႃးပဵၼ်ၸဝ်ႈလႆႈဢုပမႃႇလၢတ်ႈၼႄဝႆႉၼင်ႇၼႆဝႃႈ သင်ၸိူဝ်ႉဝႃႈ ဢဝ်တူၼ်ႈမႆႉတူၼ်ႈတွၵ်ႇ တူၼ်ႈယိူဝ်ႈတူၼ်ႈယႃႈတင်းလၢႆ မႃးႁဵတ်းပဵၼ်ပွတ်းလဵၵ်ႉလဵၵ်ႉသေ ယိပ်းၶိုၼ်ႈမႃးလၢတ်ႈဝႃႈ ၼႆႉပဵၼ်မႄႈၶွင်ႁဝ်း၊ ၼႆႉပဵၼ်မႄႈၶွင်မႄႈႁဝ်း၊ ၼႆႉပဵၼ်မႄႈၶွင်မႄႈၶွင်မႄႈၶွင်မႄႈႁဝ်း လႄႈ ၼႆႉပဵၼ်မႄႈၶွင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 ်မႄႈႁဝ်း ပေႃးၼႆၸိုင် တူၼ်ႈမႆႉတူၼ်ႈတွၵ်ႇ ၼႂ်းလေႃးၵၵမ်ႇၽႃႇလူင်ၼႆႉ ပေႃးမူတ်းၵႂႃႇသဵင်ႈၵႂႃႇၵေႃႈ မႄႈၶွင်ႁဝ်း၊ မႄႈၶွင်မႄႈႁဝ်း၊ မႄႈၶွင်မႄႈၶွင်မႄႈၶွင်မႄႈႁဝ်း လႄႈ မႄႈၶွင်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 မႄႈႁဝ်းၼႆႉ ယင်းဢမ်ႇသုတ်းသဵင်ႈလႆႈလူးၵွၼ်ႇ။ တေႃႈၼင်ႇၼၼ် ပေႃႈၶွင်ႁဝ်း ဢၼ်ႁဵတ်းႁႂ်ႈႁဝ်းလႆႈၵိူတ်ႇမႃးၼႂ်းလေႃးၵၵမ်ႇၽႃႇလူင်ၼႆႉ ၽြႃးပဵၼ်ၸဝ်ႈလႆႈဢုပမႃႇလၢတ်ႈၼႄဝႆႉၼင်ႇၼႆဝႃႈ သင်ဝႃႈ ဢဝ်လိၼ်မိူင်းလူင်ၼႆႉ မႃးပၼ်ႈႁဵတ်းပဵၼ်ၵွၼ်ႈပဵၼ်ၵွၼ်ႈ ၼိုင်ႈၵွၼ်ႈလႂ်တၢၼ်ႇ ႁူၺ်ႇမၢၵ်ႇၶၢမ် သေယဝ်ႉၵေႃႈ ဢဝ်မႃးဝၢင်းၶပ်ႉယႂ်ႇၵၼ်သေ ယိပ်းၶိုၼ်ႈမႃးဝႃႈ ၼႆႉပဵၼ်ပေႃႈၶွင်ႁဝ်း၊ ၼႆႉပဵၼ်ပေႃႈၶွင်ပေႃႈၶွင်ႁဝ်း၊ ၼႆႉပဵၼ်ပေႃႈၶွင်ပေႃႈၶွင်ပေႃႈႁဝ်း လႄႈ ဢၼ်ၼႆႉပဵၼ်ပေႃႈၶွင်ပေႃႈၶွင်ပေႃႈၶွင်ပေႃႈႁဝ်း ပေႃးၼႆၸိုင် လိၼ်ၵမ်ႇၽႃႇလူင်ၼႆႉ ပေႃးမူတ်းၵႂႃႇသဵင်ႈၵႂႃႇၵေႃႈ လွင်ႈဝႃႈ ပေႃႈၶွင်ႁဝ်း၊ ပေႃႈၶွင်ပေႃႈႁဝ်း၊ ပေႃႈၶွင်ပေႃႈၶွင်ပေႃႈႁဝ်း လႄႈ ပေႃႈၶွင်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 ပေႃႈႁဝ်းၼႆႉ ယင်းဢမ်ႇမူတ်းသဵင်ႈလႆႈ။ ၵွပ်ႈၼၼ် လွင်ႈၵိူတ်ႇမႃးၶွင်ႁဝ်း ၼႂ်းလေႃးၵၵမ်ႇၽႃႇလူင်ၼႆႉ မၼ်းယၢဝ်းၼၢၼ်းတၢၼ်ႇၼႆႉလႄႈ မႂ်ႇသုင်တင်းသဵင်ႈၶႃႈ။